သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သႃႇသၼႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၶႃႈဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႇၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သႅင်လီဢမ်ႇမီးၵူႈပႃး ၼမ်ႉသႃႇဢမ်ႇမီးၵူႈလွႆ သုၼ်ႇလီလူဝ်ႇမေႃၵျၢမ်ႇ ၵၢမ်ႇလီလူဝ်ႇမေႃပွင် သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႇ သူၼ်လီလူဝ်ႇမေႃၽုၵ်ႇ လုၵ်ႈလီလူဝ်ႇမေႃၸႂ်ႉ သုမ်ႉတေလူႉပေႇၸိုၼ်ႈ ႁိူၼ်းတေလူႉသဝ်ၶၢတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႇၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယႃႉ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တီႈလႆႈသိုပ်ႇထွမ်ႇယိၼ်း ယဝ်ႉၵေႃႈ သိုပ်ႇသျႄးဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ တီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆး ၸွမ်းၵၼ်ၼေႃႈ။ မိူဝ်ႈၼႆႉၵေႃႈ ပိူဝ်ႈဝႃႈ ပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ် 9 လွင် 14 ၶမ်ႈ ပဵၼ်လိူၼ် 9 လပ်း လိူၼ်ၵိၵ်ႈၵေႃႈလပ်းၵူပ်ႉ လပ်း 14 ၶမ်ႈ ဝၼ်းမိူဝ်ႈၼႆႉ ၶႅၼ်းတေႃႈ ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၵူႈမိူဝ်ႈၵူႈဝၼ်း ၶတ်းၸႂ်ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ဢႃးၵူဝ်းသူးတွင်း တိူင်ႇဢဝ်သႅင်ၾႆးတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈထွင်ႇပိူင်းၺႃး ၵႃႇယတူဝ်ၶိင်း တၢင်းယိင်းလႄႈၸၢႆးႁဝ်းၶႃႈ တေလီသေဢွၼ်တွၼ်းသေၵဝ်ႇ ႁူပ်ႉထူပ်းတၢင်းယူႇလီ မၢၵ်ႈမီး ပိတ်ႉၸေး ငိုၼ်းၶမ်း ၼမ်လိူင်ႇ ၼႂ်းပၢၼ်ၵူၼ်းၼႆလႄႈ ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ၽွမ်ႉၽဵင်ႇၸေႉၸုင်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇဢဝ်လႄႈ ထၢပ်ႇထႅင်ႈ ပိၼ်ႇၸသီႇလ ႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ဢေႃႈ။ ၵမ်းမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလ ႁႃႈပႃးၸွမ်းၵၼ်ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တြယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ် ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃး သေ ပုၼ်ႇတေႇ ၼမေႃး ယွၼ်းၵၼ်ႇတေႃးဝႆႈၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် တႅတ်ႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ တၢင်းဝူၼ်ႉလီ ႁဵတ်းလီ တၢင်းသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၼုမ်ႇႁၢႆးၸၢႆးယိင်း ၽူႈယႂ်ႇၵူၼ်းလူင်ၶႃႈ တီႈလႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင် ထၢပ်ႈထႅင်ႈပိၼ်ႇၸသီႇလႁႃႈပႃး ၸွမ်းၵၼ် ၼႂ်းဝၼ်းသိၼ်ဝၼ်းၽြႃး ၸိူင်ႉၼင်ႇၼႆၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၼေႃႈ။ ဢၼုမေႃးတၼႃႇ သႃႇထု ၶွပ်ႈၶုၼ်း ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တီႈလႆႈၸွႆႈၵၼ်ထွမ်ႇယိၼ်း ပိုၼ်ၽႄႈပျႃးၼႄပၼ်ၵၼ် ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်းထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ၼိုင်ႈဝူင်ႈ 7 ဝၼ်း။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းၸၵ်းယွၼ်းၸုင်ယွၼ်းၸူဝ်း ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလူၵ်ႈ လေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉၶႃႈ ႁႂ်ႈလႆႈမႃးၶုၵ်းၶူၼ်ႉဝူၼ်ႉ ၸႅတ်ႈၸႄးတူၺ်းဝႃႈ ၼေႃႈ ၼိုင်ႈဝူင်ႈၼေႃႈ 7 ဝၼ်းယဝ်ႉၼေႃႈ ပူၼ်ႉၵႂႃႇယဝ်ႉၼေႃႈ ႁဝ်းလႆႈႁဵတ်းဢီႈသင်လၢႆလၢႆ ၵၢၼ်ၵုသူဝ်ႇၽွၼ်းလီ ၸွင်ႇၵဝ်ပႆႇလႆႈႁဵတ်းၼႄၼႆႉ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇ ၵွင်းမွင်းယၢမ်းၼၼ်ႉ ပႅတ်ႈၵႂႃႇလၢႆလၢႆၼႄၼႆႉ ၼၼ်ႉၼႃႇ ပေႃးၸိူင်ႉၼင်ႇၼၼ် ၼႂ်းလူၵ်ႈလေႃးၵီႇယတႄႉ ပိူၼ်ႈလႄႉၵၼ် လိုဝ်ႈၵိုတ်းဝၼ်းၸၼေႇၼႄႇ တၼင်းၼူၺ်ႇၼႄႇ တိတ်းလႄႈသဝ် သဝ်လႄႈတိတ်းၶႃႈ။ ဢၼ်ၼၼ်ႉ လူၵ်ႈၼႂ်းလေႃးၵီႇယ ၵွပ်ႈပိူဝ်ႈဝႃႈ ပိူၼ်ႈၵပ်းသိုပ်ႇၵႂႃႇၵၼ် ၼႂ်းၵမ်ႇၽႃႇလေႃးၵ ၵူႈဝၢၼ်ႈၵူႈမိူင်း ၵူႈၽႃႇသႃႇလူး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈၵူၼ်းထႆး ၵူၼ်းဢင်းၵိတ်ႉ ၵူၼ်းၵလႃး ၵူၼ်းၵျပၢၼ်ႇ ၵူၼ်းဢမေႇရိၵၼ်ႇ ၸႃႉၸိူဝ်းၼႆႉ ပိူၼ်ႈၵေႃႈလိုဝ်ႈၵိုတ်းၵၼ် ဝၼ်းၸၼေႇ ဝၼ်းတၼင်းၼူၺ်ႇ။ ၵူၺ်းၼႃႇဝႃႈ ၸိူဝ်းၸႃႉႁဝ်းၶႃႈ ၼပ်ႉယမ်လေႃးၵုတ်ႉတရႃႇ ပီႈၼွင်ႉႁဝ်းၶႃႈၼေႃႈ ပဵၼ်ၽွၼ်းလီၽွၼ်းၵျႃႉ ပုတ်ႉထၵေႃးတမၽြႃး ၶုၵ်းၶူၼ်ႉဝူၼ်ႉ ဢွၵ်ႇၵႂႃႇၵျၢင်ႉၵႂႃႇၵမ် ၶုၵ်းၶူၼ်ႉဝူၼ်ႉ လႆႈၽွၼ်းလီယဝ်ႉၼႆလႄႈ တၢင်းပဵၼ်ယူႇၶွင်ၼႂ်းဝတ်ႉတသင်ႇသရႃႇ ပၢၼ်ပဵၼ်ၵူၼ်း မီးၵိူတ်ႇ မီးၵႄႇ မီးၸဵပ်း မီးတၢႆၼႆလႄႈ မၼ်းပဵၼ်ဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး။ ၼႂ်းလေႃးၵုတ်ႉတရႃႇ ဢၼ်ဝႃႈၼၼ်ႉတႄႉ ပိူၼ်ႈၼပ်ႉယမ်ၵၼ် ဝၼ်းၽိတ်ႉလႄႈ ဝၼ်းသိၼ် ဝၼ်းၽြႃး လိူၼ်မႂ်ႇ 7 ၶမ်ႈ ပဵၼ်ဝၼ်းၽိတ်ႉ၊ လိူၼ်လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉ၊ လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ ပဵၼ်ဝၼ်းသိၼ် ဝၼ်းၽြႃး။ ယဝ်ႉၵေႃႈ တၵ်းတေလႆႈမီးလိူၼ်မႂ်ႇ ၶိုၼ်ႈ 5 ၶမ်ႈ ၵေႃႈတေလႆႈပဵၼ်လိူၼ်မူၼ်း၊ လိူၼ်လွင်ႈ 14 ၶမ်ႈ လိူၼ်လွင်ႈ 15 ၶမ်ႈ ၵေႃႈတၵ်းတေလႆႈပဵၼ်လိူၼ်လပ်း။ ၶိူဝ်းတႆးႁဝ်းၶႃႈ ၵမ်ႈၼမ်ၼမ် ပိူၼ်ႈလႄႉၵၼ် လိုဝ်ႈၵိုတ်းဝၼ်းၽိတ်ႉ ၽဵဝ်ႈႁိူၼ်းၽဵဝ်ႈယေး သၵ်းၶူဝ်းသၵ်းလဵင်း ႁၢင်ႈႁႅၼ်း ၶူဝ်းလူႇ တႃႇတီႈတေၵႂႃႇၵၢၼ်ၵႂႃႇၵျွင်း ၼႂ်းဝၼ်းသိၼ်ဝၼ်းၽြႃး။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပိူၼ်ႈလႄႉၵၼ် လိုဝ်ႈၵိုတ်း လွင်ႈၼႃႈၵၢၼ် တႃႇႁႃၵိၼ်ႁႃယမ်ႉ တႃႇလွင်ႈၽုၵ်ႇလွင်ႈသွမ်ႈ ပိူၼ်ႈလႄႉၵၼ် လိုဝ်ႈၵိုတ်းဝၼ်း တီႈပဵၼ်ဝၼ်းၽိတ်ႉလႄႈ ဝၼ်းသိၼ်ဝၼ်းၽြႃး မိူၼ်ၼင်ႇဝၼ်းမိူဝ်ႈၼႆႉ ၵူႈၵၢၼ်ၵူႈၵျွင်း ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈၼႃး ပီႈၼွင်ႉဢမျႃးႁဝ်းၶႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ပႃးၵၼ် ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ပူႇသိၼ်ၼၢႆးသိၼ်ၵေႃႈ လႆႈလွၼ်ႉၵၢၼ်ၼွၼ်းၵျွင်း ထပ်းထႅင်ႈၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ပႃႇရမီႇ ပၢၼ်ပဵၼ်ၵူၼ်း လႆႈၵျၢင်ႉလႆႈၵမ် လႆႈၼပ်ႉယမ် ႁဵတ်းႁၢင်ႈသၢင်ႈပွင်ဝႆႉ။ ၽႂ်လႆႈၵျၢင်ႉ ၽႂ်လႆႈၵမ် ၽႂ်လႆႈၼပ်ႉယမ် ၵေႃႉၼၼ်ႉၵေႃႈ တၵ်းတေလႆႈ၊ ၽႂ်လႆႈၶႆႈ ၵေႃႉၼၼ်ႉၵေႃႈ တေၺႃး၊ ၽႂ်လႆႈၵျိူဝ်းၸႃး ၵေႃႉၼၼ်ႉၵေႃႈ တေၸဵဝ်းလႆႈဢွင်ႇ။ တၢင်းသဵတ်ႈၸႃႇတြႃး ယူႇလီမၢၵ်ႈမီး တေလႆႈထွင်ႇပိူင်ပၼ် ၽူႈၶတ်းၸႂ်ၵျၢင်ႉလီၵမ်လီ ၼႂ်းပႃႇရမီႇပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇၵၼ် ၼႂ်းဝၼ်းသိၼ်ဝၼ်းၽြႃးပႃး။ ၸိူဝ်းၸႃႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉ ၼုမ်ႇႁၢႆးၸၢႆးယိင်းႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈၵေႃႉလႆႈၵႂႃႇၽိတ်ႈပၢင်း ပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆး ဢလူဝ်းလူဝ်း မိူဝ်ႈၼႆႉ ပိူၼ်ႈလႄႇၵၼ်တႆးပႅတ်ႈတင်းၼမ် ဢမ်ႇဝႃႈမိူင်းတႆးမိူင်းထႆး လွႆၵျူဝ်ႇဢၼ်ၵျူဝ်ႇပိူဝ်ႇပႅတ်ႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၵေႃႈဢဝ်မႃးတႆႈတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပူႇသိၼ်ၼၢႆးသိၼ် သင်ႇၶႃႇရႁၢၼ်းပိူၼ်ႈၵေႃႈ တႆႈတီႈၵၢၼ်တီႈၵျွင်း တီႈၼႃႈၸေႇတီႇၵွင်းမူး မိူဝ်ႈၼႆႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ပိူၼ်ႈႁွင်ႉဝႃႈ တႆႈပႅတ်ႈ လွႆၵျူဝ်ႇဢၼ်ၵျူဝ်ႇပိူဝ်ႇပႅတ်ႈ ပၢႆပေႃးၸိူဝ်းၸႃႉပဵၼ်ပီမႃႉၶမ်း ဝၼ်းမႃႉၶမ်း ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝုတ်ႉၵၢမ်ႇ ဢူၼ်ပိူဝ်ႉ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆးၸၢႆးယိင်းၼၢင်းပၢတ်ႇ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ပဵၼ်ၽူႈမီးၼၢမ်ႇၵၢမ်ႇ ၵျူဝ်ႇၸတႃႇ ဝုတ်ႉၵၢမ်ႇ ဢူၼ်ပိူဝ်ႉ ဢၵုသူဝ်ႇၼမ်သေ ၵုသူဝ်ႇၼႆလႄႈ ၽွင်းယၢမ်းၼၢမ်ႇၵၢမ်ႇႁဝ်း ဢူၼ်ပိူဝ်ႉ ၵျူဝ်ႇဢမ်ႇလီ ၵျူဝ်ႇဢူၼ်ၵျူဝ်ႇပိူဝ်ႉ ႁဵတ်းႁႅင်းၵေႃႈ ႁိူဝ်ႉပႅတ်ႈလၢႆလၢႆ မေႃးမႄးတႅၵ်ႇယၢႆႈယုင်ႈယၢႆႈ လူႉသုမ်းယူႇတႃႇသေႇ။ တၢၼ်ႇလီလႆႈမွၵ်ႈတၢႆ သဵင်ႈၵၢမ်ႇသုတ်းမုၼ် မၼ်းၵေႃႈတေမွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈတေၸဵပ်းဢေႇ ပေႃးဢမ်ႇၸဵပ်း ပေႃးဢမ်ႇလႆႈၸဵပ်း ဢမ်ႇလႆႈလူႉလႆႈသုမ်း ႁဝ်းၵေႃႈတေမီးဢသၢၵ်ႈသၢႆၸႂ် ယူႇယိုၼ်းယၢဝ်းၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်၊ ပိူၼ်ႈၵိၼ်ႁဝ်းလႆႈၵိၼ် ပိူၼ်ႈၼုင်ႈႁဝ်းလႆႈၼုင်ႈ။ ပိူၼ်ႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ႁဝ်းၵေႃႈလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇၸွမ်းပိူၼ်ႈ။ ၼၼ်ႉႁဝ်းၶႃႈၶိူဝ်းတႆး ထိုင်လႆႈၼပ်ႉယမ်လိူၼ်မႂ်ႇ ထိုင်လႆႈၼပ်ႉယမ်လိူၼ်မူၼ်း ထိုင်လႆႈၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း လိူၼ်လပ်းမႃး ၵူႈသမ်ႇၵူႈလွင်ႈ ၸိူဝ်းၸႃႉႁဝ်းၶႃႈ ၽႃႇၽူပ်ႉႁူပ်ႉထူပ်းၺႃးၶဝ်ႈသႂ်ႇ တီႈႁဝ်းဢမ်ႇလူဝ်ႇၼၼ်ႉ တီႈမၼ်းပဵၼ်ၽူႈသၢၼ်ၶတ်း ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈဝႃႈ၊ ပိူၼ်ႈပွႆႇဢၸုၼ်းသႂ်ႇႁဝ်းဝႃႈ၊ ၺႃးဢတၢတ်ႈသႂ်ႇပိူၼ်ႈဝႃႈ၊ ၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရၢႆႇယူႇတႃႇသေႇဝႃႈ၊ တေဢမ်ႇၶိုၼ်ႈ ယိုၼ်းဢမ်ႇလႆႈ ၸႃႉၸိူဝ်းၼႆႉ၊ ၵႂႃႇယိုၼ်ႈယွၼ်းတၢင်းၸွႆႈထႅမ်တီႈၼၼ်ႈတီႈၼႆႈ ၽႂ်ၵေႃႈဢမ်ႇမဵတ်ႉတႃႇတေႃႇႁဝ်း။ လိူၼ်လပ်းမႃး ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႂႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း လွႆၵဵဝ်ႇၵဵဝ်ႇပိူဝ်ႈပႅတ်ႈ။ မိူဝ်ႈၼႆႉ ယႃႇပေလိုမ်းၼေႃႈ။ ၸိူဝ်းၸႃႉဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၵေႃႈ မီးၸၢၼ်းႁိူၼ်းၵေႃႈ ဢၢပ်ႇတီႈၵၢင်ၸၢၼ်းႁိူၼ်း၊ ပေႃးဢမ်ႇမီးၵၢင်ၸၢၼ်းႁိူၼ်းၼႆၵေႃႈ ဝိၼ်ဝၢႆႇၼႃႈၵႂႃႇတၢင်းတူၵ်းသေလႄႈ တွင်ႈတေဢဝ်ၸိၵ်းႁူဝ်ႁဝ်းလူင်း။ ၵူၺ်းၼႃႇဝႃႈ ဢွၼ်တၢင်းတီႈတေဢၢပ်ႇ ႁဝ်းၵေႃႈလွတ်ႈၵႃႇထႃႇ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၶႃႈ။ လွတ်ႈၼမေႃးတသ်ႉသ သၢမ်ပၢတ်ႈ၊ ၼမေႃးတသ်ႉသ သၢမ်ပၢတ်ႈယဝ်ႉၵေႃႈ လွတ်ႈၸုၵ်းဢဝ် သရၼသၢမ်ပိူင် ပိုင်ႈဢိင်ဢဝ် ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ။ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ။ သရၼသၢမ်ပိူင်ၵေႃႈ ပဵၼ်ၼမ်ႉၵႂၢမ်း တီႈႁဝ်းၶႃႈယွၼ်းႁပ်ႉၶၢမ်ႇ တုင်းသုင်းသွင်ႇ ပိၺ်ႇၸသီႇလႁႃႈပႃးလႄႈ ဢုပေႃးသထသီႇလပႅတ်ႇပႃး။ တုတိယမ်ႇပိ ထမ်ႇမင်ႇ တုတိယမ်ႇပိ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ၊ တတိယမ်ႇပိ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ။ ၼၼ်ႉပိူၼ်ႈႁွင်ႉဝႃႈ သရၼသၢမ်ပိူင်။ ယဝ်ႉ ႁဝ်းၵေႃႈမႃးလွတ်ႈၵႃႇထႃႇဝႃႈ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၶႃႇႁႃ သပ်ႉပဢုပတ်ႉထဝေႃး ဝိၼသ်ႉသၼ်ႇတု။ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ ယုၵ်ႉၶိုၼ်ႈၼိူဝ်ၵွၵ်းႁူဝ် တွင်ႈတေဢဝ်ၸိၵ်းႁူဝ်လူင်း တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ႁႂ်ႈမၼ်းလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ လပ်းၵႂႃႇၸွမ်းလိူၼ်ၵဝ်ႈလပ်း ၼႂ်းဝၼ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ပဵၼ်ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း မိူဝ်ႈၼႆႉၼေႃႈ။ သွင်ၵေႃႉၽူဝ်မေးၵေႃႈ သွင်ၸုမ်း၊ သၢမ်ၵေႃႉပေႃႈမႄႈလုၵ်ႈၵေႃႈ သၢမ်ၸုမ်း၊ သီႇၵေႃႉပေႃႈမႄႈလုၵ်ႈၵေႃႈ သီႇၸုမ်းၶႃႈ။ ယဝ်ႉၵေႃႈ ႁဝ်းတႆႈဢဝ်ၶိုၼ်း ၽွမ်ႉၽဵင်ႇၵၼ် ၽူဝ်လႄႈမေး မေးလႄႈၽူဝ် ပွင်လွၵ်းၵၼ်ယူႇၼႂ်းတဵၼ်းၸုမ်းလဵဝ်ၵၼ်ၵေႃႈ တႆႈဢဝ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 16 ၵၢင်ၼႂ်တဵမ်ၸဝ်ႉၵေႃႈလႆႈ ၵၢင်ၶမ်ႈၵေႃႈလီ။ ၵၢင်ၼႂ်တဵမ်ၸဝ်ႉ တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ်။ ဝၼ်းၼၼ်ႉ တဵၼ်းထႅင်ႈၸုမ်းမႂ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉၵၼ်ၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 14 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵဝ်ႈလွင်ႈ 14 ၶမ်ႈ လိူၼ်ၵိၵ်ႈၵေႃႈ တေလႆႈလပ်းၵူပ်ႉ လပ်း 14 ၶမ်ႈ မိူဝ်ႈၼႆႉၼေႃႈ။ ပၢႆပေႃးမိူဝ်ႈၼႆႉပဵၼ်ဝၼ်းပႅတ်ႈၶွင်လိူၼ်ၵဝ်ႈ ပီႈၼွင်ႉတႆးႁဝ်းပႃးထႅင်ႈ ၵူႈသမ်ႇၵူႈလွင်ႈ ဢဝ်ပႅတ်ႈသဵင်ႈသဵင်ႈ ပီႈၼွင်ႉႁဝ်းၶႃႈ တီႈႁဝ်းဢမ်ႇလူဝ်ႇၼၼ်ႉၼေႃႈ။ ဢမ်ႇဝႃႈတၢင်းယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇဝႃႈ ဢၵျၢင်ႉယွၵ်ႇဝႃႈ ယၢၼ်ႇသူႇၽေးၶဵၼ်ဝႃႈ ၽေးၼမ်ႉ ၽေးၼႂ်း ၽေးပိုၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမွင်ႈမႃႇထႃႇ ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ႇ ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်းၵႂႃႇယဝ်ႉ ၽေးတီႈပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ်း ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ် ၸႃႉၸိူဝ်းၼႆႉ ႁႂ်ႈမၼ်းႁူင်ႇမၼ်းႁၢႆ မၼ်းမဝ်မၼ်းမၢင်ၵႂႃႇသေလႄႈ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ တေလႆႈယူႇလီမၢၵ်ႈမီးသေလႄႈ တၢင်းႁဵတ်းတၢင်းသၢင်ႈပွင်ႁဝ်း ႁဵတ်းမႃးႁႃလႆႈ ၶႆႈႁၢင်ႈၵေႃႈၸဵဝ်းၺႃး ၵဵဝ်းၸၢႆးႁၢင်ႈၵေႃႈၸဵဝ်းဢွင်ႇ တၢင်းလႅင်းပၢင်ႇ ႁႂ်ႈလႆႈထွင်ႇပိူၼ်ႈပၼ် ၵႃႇယ ဝၸီႇ မၼေႃးၵမ်ႇ ၵုသူဝ်ႇဝႃႇသၼႃႇႁဝ်း ၼင်ႇႁိုဝ်တေလႆႈႁူပ်ႉထူပ်းတၢင်းယူႇလီ တၢင်းႁၢင်ႈလီ တၢင်းမၢၵ်ႈမီး ငိုၼ်းၶမ်းပိတ်ႉၸေး သုၼ်ႇလၢပ်ႈၼမ်လိူင်ႇ မိူၼ်ၼင်ႇပိူၼ်ႈ။ တၢင်းဢမ်ႇလီ ဢဝ်ပႅတ်ႈသဵင်ႈသဵင်ႈ မိူဝ်ႈၼႆႉသေလႄႈ သူးတွင်းတိူင်ႇဢဝ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 16 ၼေႃႈ။ မိူဝ်ႈၼႆႉပဵၼ်ဝၼ်း ၶိင်ႇၼႃႇလီႇ ၵွင်းမွင်းယၢမ်း ၶိတ်ႉတူၵ်းသႂ်ႇၼင်ႇပၢတ်ႈ 12 ပႃး ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုမ်းလမ်းၵဵၼ်ႇ ၽေးၶဵၼ်ဢွၵ်ႇဝၢၼ်ႈဢွၵ်ႇမိူင်း တၢင်းတီႈဢမ်ႇလီ ၵႂႃႇၵႆၵႆ ပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၼ်သႅၼ် ၽွမ်ယူႇၸၼႃႇၼေႃႈ သူးတွင်းတိူင်ႇဢဝ်ၶႃႈ။ ယုၵ်ႉၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ဝၼ်းမိူဝ်ႈၼႆႉ ပဵၼ်လိူၼ်လပ်းပႃးၼေႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇဢေႃႈ။ ဢမ်ႇလီတီႈၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇဢေႃႈ။ ဢမ်ႇလီတီႈၸႃႉၶၢမ်ႇသၢင်ႈၺၢပ်ႈၸၢင်ႈ ဝၼ်းမိူဝ်ႈၼႆႉၼေႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်း ပၢႆႈဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃႉ ပႃဢမ်ႇလီ တေၸႃႉသိုဝ်ႉမႃႉမႃးလဵင်ႉ။ ၸိုဝ်ႈၵေႃႈယႃႇလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈဝၼ်းပႅတ်ႈ တၢင်းၵေႃႇတၢင်းပုၵ်း တၢင်းႁဵတ်းႁႅင်ႈ ဝၼ်းဢွၼ်တၢင်းသုတ်း လိူၼ်လပ်း ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆႁဝ်း တေၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်းၵႂႃႇၼႃႈ။ လိူၼ်လပ်းပိူၼ်ႈၵေႃႈဢမ်ႇလႄႇၵၼ်ၶႃႈ၊ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၽိတ်ႈပၢင်း တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးပုၵ်ႈၸေႃႇၵူဝ်းၵႆႇတႆႈပႅတ်ႈၵၼ် ၵမ်ႈၼမ်ၼမ် ပိူၼ်ႈႁဵတ်းၵျၢင်ႉၵမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းႁူဝ်ပၢၵ်ႇၵေႃႈ ပုၼ်ႉဢႃႉ 99 ၵေႃႉပုၼ်ႉဢႃႉ ပိူၼ်ႈလႄႇၵၼ်ႁဵတ်းတင်းၼမ်။ ၵူၺ်းၼႃႇဝႃႈ ၼႂ်းႁူဝ်ပၢၵ်ႇ မၼ်းၵေႃႈတေမီးၵူၼ်းတိုဝ်ႉတၼ်း ၵေႃႉသွင်ၵေႃႉ သီႇႁႃႈၵေႃႉ ၵဝ်ႈၵေႃႉ 10 ၵေႃႉ မၼ်းၵေႃႈပဵၼ်ထမ်ႇမတႃႇ ပၢၼ်ပဵၼ်ၵူၼ်း။ ၵွပ်ႈပိူဝ်ႈဝႃႈ ဝူတ်ႈၽႂ်ၵေႃႈၵၢမ်ႇမၼ်း၊ မၢင်ၵေႃႉ ဢဵၼ်းဢၢၼ်းတီႈတေမႃးပဵၼ်ၵူၼ်းမိူၵ်ႈၵူၼ်းလိူင်ႈ၊ မၢင်ၵေႃႉ ဢဵၼ်းဢၢၼ်းတီႈတေမႃး ၵႅမ်ႇမႃးၶတ်းၸႂ်ပွင်ၵၢၼ်လီ ၵွင်းမူးၵုသူဝ်ႇ ပၢတ်ႈၼႆႉၵေႃႈ ၸၢတ်ႈၼႆႉၵေႃႈ ၽၢၼ်ၼႃႇၼေႃႈ။ ၸၢတ်ႈတေမႃး ႁႂ်ႈၶဝ်လႆႈမၢၵ်ႈမီးလီပဵၼ်မိူၼ်ၼင်ႇပိူၼ်ႈ တေၶတ်းၸႂ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ။ ဢူဝ်း ၸၢတ်ႈၼႆႉၵေႃႈ ပဵၼ်ၼၢင်းယိင်း ၵဝ်တုၵ်ႉၶၼႃႇ ၽူဝ်ၵေႃႈပေႉၵိၼ်ၼႃႇ တၢင်းၶျၢမ်းသႃႇၵဝ် ပေႃးဢမ်ႇမီးႁေပွၵ်ႈဢႃႉ သိၼ်ႈတူင်ႇလဵဝ် ၼုင်ႈလႆႈပဵၼ်လိူၼ်ပုၼ်ႉ ၸၢတ်ႈၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈ သူးတွင်းတိူင်းဝႃႈ တေဢဝ်ၼႆႉၵႂႃႇၼႃႈ လႆႈပွင်ၵၢၼ်လီ ၵွင်းမူးၵုသူဝ်ႇသေလႄႈ ႁႂ်ႈလႆႈမီးငိုၼ်းၶမ်း ပိတ်ႉၸေးၼမ်လိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၼႆသေလႄႈ ၵူႈၸၢတ်ႈၵူႈပၢၼ် ႁႂ်ႈလႆႈၵိူတ်ႇမႃး ႁူပ်ႉထူပ်းၺႃး ပုတ်ႉထၵေႃးတမၽြႃး။ မၢင်ၵေႃႉၵေႃႈ ဢဵၼ်းဢၢၼ်းတီႈတေ သူးတွင်းတိူင်း ဢူဝ်း ၸၢတ်ႈတၢင်းၼႃႈ ႁႂ်ႈလႆႈပဵၼ်ၵူၼ်းၸၢႆး ၵူၼ်းလီၵူၼ်းလဝ်ႈ လႆႈပဵၼ်ၶိင်းသထေး ၼၢႆးသထေး မိူၼ်ၼင်ႇပိူၼ်ႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ တၢင်းဢလူဝ်ႇၵၢင်ၸႂ် ပၢၼ်ပဵၼ်ၵူၼ်း ၽူႈမေႃယွၼ်းသူးတွင်းတိူင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ၵူၺ်းၼႃႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၶႅမ်ႉလီၼႃႇ ဝၼ်းမိူဝ်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ တီႈလႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင်ၶႃႈ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပွတ်ႇၸေႇတီႇပၢၼ်ၵဝ်ႇတႄႉတႄႉ ပီႈၼွင်ႉႁဝ်းၶႃႈ မီးႁႂ်ႈပုၵ်ႈၸေႃႇတီႈလဵဝ်ၵူၺ်း ပေႃးၼႂ်းၵႄႈၵၢင်ဝဵင်းၼေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင်ၼၼ်ႉ တေမီးပုင်ႇႁၢင်ႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၸုၵ်းယူႇၵၢင်ပၢင်ဝၢင်းၵျွင်းသေလႄႈ ၵူမ်ႈၵွမ်ႈၼွမ်းဝႆႈ ပုၵ်ႈၸေႃႇလႆႈ ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးဢမ်ႇမီးပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ယူႇၵၢင်ပၢင်ဝၢင်းၵျွင်း ၵေႃႈပွင်ႇဝႃႈ ႁဝ်းၵႂႃႇၽိတ်းၵျွင်း ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵႂႃႇၽိတ်းၵျွင်း ဢီးလူၼႃႇ ပီႈၼွင်ႉႁဝ်းၶႃႈ ၵႂႃႇၺႃးပိူၼ်ႈပႅတ်ႈပိူၼ်ႈလႅၼ်ထႅင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးတေၵႂႃႇထႅင်ႈတၢင်းၼွၵ်ႈဝဵင်း ၵေႃႈၵႂႃႇတီႈဝဵင်းၵုမ်ၵၢမ်ၶႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းၶႃႈၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ ယူႇတီႈၵျွင်းဝတ်ႉၽြႃးသီၸွမ်တွင်ႇ ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈဝၢၼ်ႈၵျေႃႇလေး တီႈႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလေးၶႃႈ။ ႁဝ်းၶႃႈၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ပူၼ်ႉတီႈၼၼ်ႈၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလေး တီႈမီးၽႆးလႅင်ၽႅပ်ႉမႅပ်ႉ ပူၼ်ႉၽႆးလႅင်ၽႅပ်ႉမႅပ်ႉ ၵျေႃႇလေးၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင် မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဢေႃႈ ပေႃႈၸေးလေး ဝႃႇသၼႃႇႁဝ်းထုၵ်ႇ ၵုသူဝ်ႇႁဝ်းထိုင်ၶႃႈ ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးတႃႇသေႇ လိူၼ်သၢမ်ပတ်ႉႁႃႈပတ်ႉ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇႁဝ်းၶႃႈတေယူႇလီမၢၵ်ႈမီး ႁိူၼ်းၵေႃႈမီးယဝ်ႉၶႃႈ ၵႃးၵေႃႈမီးယဝ်ႉ ပေႃႈၸေးလေး လုၵ်ႈလၢင်းၵေႃႈ လႆႈၸၼ်ႉၸွမ်ၵၼ်တင်းသွင်ၵေႃႉ မိူဝ်ႈလဵဝ်ပႂ်ႉလဵင်ႉလၢၼ်ၼႃႇ ပေႃႈၸေးလေး ဢလူဝ်ႇလူဝ်ႇ ၸူမ်းသိူဝ်းၸွမ်းၶႃႈ လႆႈၶူၺ်လီပႂ်ႉလီပႃးထႅင်ႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ လႆႈၼပ်ႉယမ် ထုၵ်ႇႁူမႅၼ်ႈၸႂ် လွင်ႈသၢႆၵူဝ်းၵႂၢႆး ပီႈၼွင်ႉႁဝ်းၶႃႈ မိူဝ်ႈဢွၼ်တၢင်း တီႈတေလႆႈမႃးၺႃးၵၼ်ၵေႃႈ လူဝ်ႇၺႃးပိူၼ်ႈလႆႈပႅတ်ႉလႅၼ်လူႉသုမ်းၵေႃႈ တင်းၼမ်ၵေႃႈယဝ်ႉၶႃႈလႃႇၼေႃႈ။ ႁဝ်းဢမ်ႇလူဝ်ႇမၢပ်ႇ ဢမ်ႇလူဝ်ႇမႂ်ဢဝ်ပိူၼ်ႈၶိုၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်း ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈၼေႃႈ ႁဝ်းဝူၼ်ႉလီ ႁဵတ်းလီ လၢတ်ႈလီ မၼ်းၵေႃႈတေပဵၼ်ၽွၼ်းလီတေႃႇႁဝ်း။ ဢၼ်ၼႆႉ ပိူၼ်ႈပုၵ်ႈၸေႃႇၵူဝ်းၵႂၢႆးတႆႈမႃး ဢူဝ်ႈ ၸမ်တေထိုင် 5 ပီယဝ်ႉ ပီႈၼွင်ႉႁဝ်းၶႃႈ ပီႈၼွင်ႉၸႆးပရႃႇၵၢၼ် လႄႈ ပီႈၼွင်ႉမိူင်းၽၢင် ပိူၼ်ႈၵႂႃႇပုၵ်ႈၸေႃႇၵူဝ်းၵႂၢႆး ၶွင်တႄႉတႄႉၵၼ် တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင် မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပွတ်ႇၸေးလေး လႆႈၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်ႉၸၢတ်ႈ တေသိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ႁဝ်းၶႃႈၵေႃႈ ထွမ်ႇယိၼ်းယဝ်ႉၵေႃႈ လွတ်ႈလႆႈၵေႃႈ လွတ်ႈၸွမ်းၵၼ်၊ လွတ်ႈဢမ်ႇလႆႈၵေႃႈ ၵူမ်ႈၵွမ်ႈၼွမ်းဝႆႈ ယူႇပႃႈၼႃႈၶဵင်ႇၽြႃးသေလႄႈ ထွမ်ႇယိၼ်း ပလိၵ်ႈလူင် ၼႂ်း 11 သုၵ်း မိူဝ်ႈၼႆႉ တေၽုၺ်ႇပၼ် သုၵ်းတီႈၸဵတ်း ထၸၵသုၵ်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၽွၼ်းလီ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး၊ ၵုင်ႇၽြႃးတင်းၵဝ်ႈ၊ ၵုင်ႇထမ်ႇမတြႃး တင်းႁူၵ်း၊ ၵုင်ႇသင်ႇၶႃႇၸဝ်ႈတင်းၵဝ်ႈ ပွင်လေႃးၵၼ်ပဵၼ် 24၊ 24 ၼႆႉ ႁႂ်ႈပီႈၼွင်ႉႁဝ်းၶႃႈ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈယူႇလီမၢၵ်ႈမီးၵၼ်ၼႆလႄႈ ၵူမ်ႈၵွမ်ႈၼွမ်းဝႆႈ သူးတွင်းတိူင်းဢဝ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သုၵ်ႈမၢႆၸဵတ်း ပိုၼ်းၵႅပ်ႈပလိၵ်ႈလူင် ထၸၵသုၵ်ႈ လႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ထၸၵသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉ ထိုင်ၼင်ႇဝၼ်းၼိုင်ႈမႃး ၽြႃးပဵၼ်ၸဝ်ႈႁဝ်း ၸင်ႇႁွင်ႉဢဝ်ၸဝ်ႈရႁၢၼ်းၶဝ်တင်းၼမ် မႃးၸူႉတုမ်ၵၼ်သေ မွၵ်ႇလၢတ်ႈပူင်ၶေႃႈၵႂၢမ်းပၼ် တီႈၸဝ်ႈရႁၢၼ်းၶဝ်ဝႃႈ၊ လုၵ်ႈႁၵ်ႉၵဝ် ၸဝ်ႈရႁၢၼ်းၶဝ်တင်းသဵင်ႈဢိူၺ်း၊ ယၢမ်းမိူဝ်ႈသူယူႇသဝ်း ၵျွင်းၼႂ်းထိူၼ်ႇၼၼ်ႉလႄႈသင်၊ ယၢမ်းမိူဝ်ႈသူယူႇသဝ်း ၸွမ်းတႂ်ႈတူၼ်ႈမႆႉ ႁူမ်ႈတူၼ်ႈမႆႉ ၸိူဝ်းၼၼ်ႉလႄႈသင်၊ သင်ဝႃႈသူမီးၸႂ်တိုၼ်ႇၽၢၼ်ႇၵူဝ်ႁေ ၶူၼ်တုမ်ႇၼိူဝ်ႉပိုဝ်းသၢၼ် ပေႃးၼႆၸိုင် ဢွၼ်ၵၼ်ၶုၵ်းထူပ်းဝူၼ်ႉၶႆႈႁၼ်ထိုင် ၵုင်ႇမုၼ်ၵဝ်ၽြႃးပဵၼ်ၸဝ်ႈ ဢရႁမ်ႇ တေၵႂႃႇၼၼ်ႉလႄႈသင်၊ ဢမ်ႇၼၼ် ဢွၼ်ၵၼ်ၶုၵ်းထူပ်းဝူၼ်ႉႁၼ်ထိုင် ၵုင်ႇမုၼ်တြႃးၸဝ်ႈ သေႃးၶႃႇတေႃး တေၵႂႃႇၼၼ်ႉလႄႈသင်၊ ဢမ်ႇၼၼ် ဢွၼ်ၵၼ်ၶုၵ်းထူပ်းဝူၼ်ႉႁၼ်ထိုင် ၵုင်ႇမုၼ်သင်ႇၶႃႇၸဝ်ႈ သုပတိပၼ်ႇၼေႃး တေၵႂႃႇၼၼ်ႉတႃႉ။ သင်ဝႃႈ ဢွၼ်ၵၼ်ၶုၵ်းထူပ်းဝူၼ်ႉႁၼ်ထိုင် ၵုင်ႇမုၼ်ၽြႃးတြႃးသင်ႇၶႃႇၸိူဝ်းၼၼ်ႉ ပေႃးၼႆၸိုင် ၸႂ်ၵူဝ်ႁေ တိုၼ်ႇၽၢၼ်ႇ တိုၼ်းတေဢမ်ႇမီးယဝ်ႉ ဝႃႈၼႆယဝ်ႉ။ ၵွပ်ႈၼၼ်လႄႈ ၼမ်ႉတွၼ်းၽွၼ်းလီ ထၸၵသုၵ်ႈၼႆႉ ပေႃးႁဝ်းၵႆႉႁေႃး ၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ႁႄႉၵင်ႈလႆႈ ၽေးၽူႈလၵ်ႉၵူၼ်းၸူၼ် ၸိူဝ်းၼၼ်ႉသေယဝ်ႉဢမ်ႇၵႃး ႁဝ်းၵႂႃႇတႃႇပႆတၢင်း ၶၢဝ်းယၢမ်းလႂ် ယူႇသဝ်းတီႈလႂ်ဢမ်ႇဝႃႈ ၸႂ်တိုၼ်ႇၽၢၼ်ႇၵူဝ်ႁေ တိုၼ်းတေဢမ်ႇမီး၊ တိုၼ်းတေမီးၸႂ်ႁတ်းႁၢၼ် ၵတ်ႉငၢၼ်တႄႉတႄႉ ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ထၸၵသုတ်ႉတပႃႇလိၸဝ်ႈ။ ယဿာၼုသရဏေနာပိ အန္တရက္ခေပိ ပႃႇၼိနော ပတိဋ္ဌမတိက္ခန္တိ ဘူမိယံ ဝိယ သပ္ပထာ သဗ္ဗူပဒ္ဒဝ စရာမႃ ယက္ခ စောဠာဒိသမ္ဘဝါ ဂဏနာ စ မုတ္တာနံ ပရိတ္တံ တံ ဘၼႃမႁေ။ ဧဝံမေ သုတံ ဧကံ သမယံ ဘဂဝါ သာဝတ္ထိယံ ဝိဟရတိ ဇေတဝနေ အနာထပိဏ္ဍိကဿ အာရာမေ။ တတြ ၶေႃ ဘဂဝါ ဘိက္ခု အာမန္တေစီ ဘိက္ခဝောတိ။ ဘဒန္တေတိ တေ ဘိက္ခူ ဘဂဝတော ပၸ်ႉၸသေႃးသုံ။ ဘဂဝါ ဧတဒဝေႃးစ။ ဘုတပုဗ္ဗံ ဘိက္ခဝေ ဒေဝာသုရသင်္ဂราမေႃ သမုပပျုရေႃး အဟောစိ။ အထ ၶေႃ ဘိက္ခဝေ သဂ္ဂေႃး ဒေဝနမိန္တော ဒေဝေ တာဝတိံသေ အာမန္တေစီ။ သဇေမရိသာ ဒေဝါနံ သင်္ဂราမဂတနံ ဥပဇ္ဇေယ ဘယံ ဝါ သမ္ပိတတံ ဝါ လေႃးမဟင်္သေႃး ဝါ။ မမေဝ တသမေ သမယေ တသၵ်ႉၵံ ဥလ္လေႃးၵေယထ။ မမံ ႁိ ဝေႃး တသၵ်ႉၵံ ဥလ္လေႃးၵယတံ။ ယံ ၽဝိသ္သတိ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ဝႃႇ သေႃး ပႁိယိသ္သတိ။ ၼေႃး သေ မေ တသၵ်ႉၵံ ဥလ္လေႃးၵေယထ။ အထ ပသ်ႉသ ပတိသ္သတိ ဝရႃႇသသ တသၵ်ႉၵံ ဥလ္လေႃးၵေယထ။ ပသ်ႉသ ပတိသ ႁိ ဝေႃး တေဝရႃႇသသ တသၵ်ႉၵံ ဥလ္လေႃးၵယတံ။ ယံ ၽဝိသ္သတိ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ဝႃႇ သေႃး ပႁိယိသ္သတိ။ ၼေႃး သေ ပသ်ႉသ ပတိသ္သတိ ဝရႃႇသသ တသၵ်ႉၵံ ဥလ္လေႃးၵေယထ။ အထ ဝရုၼသ တေဝရႃႇသသ တသၵ်ႉၵံ ဥလ္လေႃးၵေယထ။ ဝရုၼသ ႁိ ဝေႃး တေဝရႃႇသသ တသၵ်ႉၵံ ဥလ္လေႃးၵယတံ။ ယံ ၽဝိသ္သတိ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ဝႃႇ သေႃး ပႁိယိသ္သတိ။ ၼေႃး သေ ဝရုၼသ တေဝရႃႇသသ တသၵ်ႉၵံ ဥလ္လေႃးၵေယထ။ အထ ဢီႇသႃႇၼသ တေဝရႃႇသသ တသၵ်ႉၵံ ဥလ္လေႃးၵေယထ။ ဢီႇသႃႇၼသ ႁိ ဝေႃး တေဝရႃႇသသ တသၵ်ႉၵံ ဥလ္လေႃးၵယတံ။ ယံ ၽဝိသ္သတိ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ဝႃႇ သေႃး ပႁိယိသ္သတိတိ။ တံ ၶေႃး ပၼ ၽိၵ်ႉၶဝေႇ သၵ်ႉၵသ ဝႃႇ တေဝနမိၼ်ႇတသ တသၵ်ႉၵံ ဥလ္လေႃးၵယတံ။ ပသ်ႉသ ပတိသ ဝႃႇ တေဝရႃႇသသ တသၵ်ႉၵံ ဥလ္လေႃးၵယတံ။ ဝရုၼသ ဝႃႇ တေဝရႃႇသသ တသၵ်ႉၵံ ဥလ္လေႃးၵယတံ။ ဢီႇသႃႇၼသ ဝႃႇ တေဝရႃႇသသ တသၵ်ႉၵံ ဥလ္လေႃးၵယတံ။ ယံ ၽဝိသ္သတိ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ဝႃႇ သေႃး ပႁိယိထႃႇပိ ၼေႃး ၽိ ပႁိယေထ။ တံ ၵိသ်ႉသ ႁေတု သၵ်ႉၵေႃး ႁိ ၽိၵ်ႉၶဝေႇ တေဝနမိၼ်ႇတေႃး အဝိတရႃႇၵေႃး အဝိတတေႃးသေႃး အဝိတမေႃးႁေႃး ၽီရု သမ်ႇၽိ ဢုတရႃႇသီ ပလႃႇယေတိ။ အႁိင်ႇသၵေႃး ၽိၵ်ႉၶဝေႇ ဧဝံ ဝတႃႇမိ။ သသေတု မႁၵံ ၽိၵ်ႉၶဝေႇ အရၺ်ႇၺၵတၼံ ဝႃႇ ရုၵ်ႉၶမူႇလၵတၼံ ဝႃႇ သုၺ်ႇၺႃႇၵႃႇရၵတၼံ ဝႃႇ ဢုပၸ်ႉၸေႇယ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ဝႃႇ မမေဝ တသမေ သမယေ အၼုသရေယထ။ ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼံ ပုတ်ႉထေႃး ၽၵဝႃႇ။ မမံ ႁိ ဝေႃး ၽိၵ်ႉၶဝေႇ ဢၼုသရထံ ယံ ၽဝိသ္သတိ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ဝႃႇ သေႃး ပႁိယိသ္သတိ။ ၼေႃး သေ မံ ဢၼုသရေယထ အထ ထမ်ႇမံ ဢၼုသရေယထ။ သေႃးၶတေႃး ၽၵဝတႃႇ ထမ်ႇမေႃး သန္တိတ်ႉထိၵေႃး ဢၵႃႇလိၵေႃး ဢေႁိပသ်သိၵေႃး ဢေႃးပၼေယိၵေႃး ပၸ်ႉၸတံ ဝေႇတိတပ်ႉပေႃး ဝိၺ်ႇၺုႁီတိ။ ထမ်ႇမံ ႁိ ဝေႃး ၽိၵ်ႉၶဝေႇ ဢၼုသရထံ ယံ ၽဝိသ္သတိ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ဝႃႇ သေႃး ပႁိယိသ္သတိ။ ၼေႃး သေ ထမ်ႇမံ ဢၼုသရေယထ အထ သင်ႇၶံ ဢၼုသရေယထ။ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ဢုၸုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ၺႃႇယပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး သႃႇမိၸိပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ယတိတံ ၸတ်ႉတႃႇရိ ပုရိသယုၵႃႇၼိ ဢဋ်ႉထ ပုရိသပုၵ်ႉၵလႃႇ ဢေႇသ ၽၵဝတေႃး သႃႇဝၵသင်ႇၶေႃး ဢႃႇႁုၼေႇယေႃး ပႃႇႁုၼေႇယေႃး ဒၵ်ႉၶိၼေႇယေႃး ဢၺ်ႇၸလိၵရၼေႇယေႃး ဢၼုတ်ႉတရံ ပုၺ်ႇၺၶဵတ်ႉတံ လေႃးၵသ်ႉသ သင်ႇၶံ ႁိ ဝေႃး ၽိၵ်ႉၶဝေႇ ဢၼုသရထံ ယံ ၽဝိသ္သတိ ၽယံ ဝႃႇ သမ်ႇပိတတံ ဝႃႇ လေႃးမႁင်ႇသေႃး ဝႃႇ သေႃး ပႁိယိသ္သတိ။ တံ ၵိသ်ႉသ ႁေတု တထႃႇၵတေႃး ႁိ ၽိၵ်ႉၶဝေႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝီႇတရႃႇၵေႃး ဝီႇတတေႃးသေႃး ဝီႇတမေႃးႁေႃး ဢၽီရု ဢသမ်ႇၽီ ဢၼုတရႃႇသီ ဢပရႃႇယီတိ။ ဢိတမဝေႃးၸ ၽၵဝႃႇ ဢိတံ ဝတႃႇၼ သုၵတေႃး ဢထႃႇပရံ ဢေႇတတဝေႃးၸ သတ်ႉထႃႇ ဢရၺ်ႇၺေ ရုၵ်ႉၶမူႇလေ ဝႃႇ သုၺ်ႇၺႃႇၵႃႇရေ ဝႃႇ ၽိၵ်ႉၶဝေႃး ဢၼုသရေယထ သမ်ႇပုတ်ႉထံ ၽယံ တုမႃႇၵ ၼေႃး သေယႃႇ။ ၼေႃး သေ ပုတ်ႉထံ သရေယထ လေႃးၵသေႇတံ ၼ ရႃႇသၽံ ဢထ ထမ်ႇမံ သရေယထ ၼိယႃႇၼိၵံ သုတေႇသိတံ။ ၼေႃး သေ ထမ်ႇမံ သရေယထ ၼိယႃႇၼိၵံ သုတေႇသိတံ ဢထ သင်ႇၶံ သရေယထ ပုၺ်ႇၺၶဵတ်ႉတံ ဢၼုတ်ႉတရံ။ ဢေႇဝံ ပုတ်ႉထံ သရန္တာနံ ထမ်ႇမံ သင်ႇၶၼ်ႇၸ ၽိၵ်ႉၶဝေႃး Bhayaṃ vā chambhitattaṃ vā lomahaṃso na hessati. Dhajaggasuttaṃ niṭṭhitaṃ. သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး။ သႃႇထု ဢၼုမေႃးတၼႃႇ ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈတီႈၵူႈတၢင်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆးၼႃးဝၢႆး ပီႈၼွင်ႉတၢင်းမိူင်းၼႃႉ မိူဝ်ႈၼႆႉ တႆႈပႅတ်ႈဢဝ် ပေႃႈၸေးလေး တေၵႂႃႇတႆႈဢဝ် ၶိုၼ်းဝၼ်းၸၼေႇ ဝၼ်းသဝ် တီႈ 16။ ဢၼ်ၼႆႉ ပိူၼ်ႈၵႂႃႇပူႇၸေႃႇၵၼ် ၶွင်တႄႉတႄႉၶႃႈ။ ယူႇတီႈလဵဝ်ၶႃႈ မိူင်းငၢႆး ယူႇတီႈသႅင်ႇၵႃႇၽီႇလၢၼ်ႉၼႃး ဢၼ်ၼၼ်ႉႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ပေႃးဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉႁဝ်းၶႃႈ တေတႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ ႁႂ်ႈပူႇၸေႃႇၶွင်တႄႉတႄႉမႃးၵူဝ်းၵွႆႇ ပူႇၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်တွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ မွင်ၵေႃႉလႆႈတၢင်းႁၵ်ႉတၢင်းပႅင်း မွင်ၵေႃႉၵေႃႈ လႆႈတၢင်းယူႇလီမၢၵ်ႈမီးမဝ်ႇၵႃး တၢင်းၵဵဝ်ႇၸႃးၼၼ်ႉ ႁဵတ်းမႃးႁႃလႆႈ ၶႂ်ႈၵဵဝ်ႇၺႃး ၵဵဝ်ႇၸႃးႁင်ၵေႃႈ ၵဵဝ်ႇဢွင်ႇသႅင်ၾႆးတဵၼ်း လႆႈထွင်ႇပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇၼၼ်ႉ ႁႂ်ႈလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈ လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၼေႃႈ ၵႂႃႇပူႇၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၸိၼ်းၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူး ၵႂႃႇပူႇၸေႃႇလႆႈတီႈႁိူၼ်းမႄႈထဝ်ႈသႅင် တီႈဝၢၼ်ႈသၼ်ယွမ်သၢမ်ပူးၼၼ်ႉၶႃႈ။ ပေႃးၼႂ်းဝဵင်းဝဵင်းႁႅင်ၶႃႈ ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတႆႈပႅတ်ႈမိူဝ်ႈၼႆႉၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၶေးၵၼ်ၵေႃႈ ၸိူဝ်းၸႃႉဝႃႇသၼႃႇထိုင် ၵုသူဝ်ႇထိုင် ပေႃးတေၵႂႃႇသိုဝ်ႉမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇလႄႈသီၵမ်ႇ ႁႂ်ႈႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းသီလႅင်ဝႃႈ သွမ်ႇထဝ်ႈသွမ်ႇၼုမ်ႇဝႃႈ သီၶွင်ဝႃႈ သီၶဵဝ်သီလိူင်ဝႃႈ သီၶမ်းဝႃႈ ဢလူဝ်ႇလူဝ်ႇလူဝ်ႇ ယုမ်ႇယုမ်ႇယႃႇယႃႇ ႁဵတ်းႁၢင်ႈႁဵတ်းၽၢင် တႃမုၼ်တႃၽွင် ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ သႂ်ႇထူင်တိၼ်သွၵ်းတိၼ်ၶႅပ်းတိၼ် ယၢင်ႈဢွၵ်ႇႁိူၼ်းၵႂႃႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၼွၼ်းတၢင်း ၵႂႃႇသိုဝ်ႉမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၶႃႈ ယုမ်ႇယုမ်ႇယႃႇယႃႇၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း မိူၼ်ၼင်ႇဝၼ်းမိူဝ်ႈၼႆႉ သီလူတ်ႉလႃႇၵႃႉၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ တႃႇတေတေႁွမ်သိမ်းငိုၼ်းၶမ်းပိတ်ႉၸေးႁဝ်း ႁဵတ်းႁၢင်ႈႁဵတ်းၽၢင် ဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသီသွမ်ႇၼုမ်ႇ ယဝ်ႉၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တီႈႁွမ်ပွင်ပိတ်ႉၸေးဝႆႉ ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇသီလႅင် သီပိူၵ်ႇမၢၵ်ႇၸွၵ်ႇသီၶမ်း သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၵဵဝ်ႇလူၺ်ႈလွင်ႈတၢင်းမဵတ်ႉတႃႇတြႃးၼႆတႄႉ လႄႉၵၼ်ၸႂ်ႉသီၶၢဝ်သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၼမ်ႉၵမ်ႇၵဵဝ်ႇၸတႃႇၵူၼ်းၵျႃႇတေ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဝၼ်းတၼင်းလႃႇဝၼ်းၸၼ် ပိူၼ်ႈလႄႉၵၼ်ၵႂႃႇသိုဝ်ႉ ပေႃးပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ မိူဝ်ႈၼႆႉ တႆႈပႅတ်ႈဢဝ် ပေႃႈၸေးလေး တဵၼ်းႁွမ်ၸဝ်ႈၶုၼ်သိၵျႃး လႆႈမႃးဢဝ်ၶႃႈ ၵႂႃႇပၢတ်ႈၼိုင်ႈၵေႃႈ ဢဝ်လၢႆထူပ်းလၢႆႁေႃႇ ၼၼ်ႉၼႃႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၶွင်သုင်းသွင်ႇလၵ်းသွင် ၶူးဝႃးၸဝ်ႈႁဝ်းၶႃႈ ၶွင်ၶႃႈ ပေႃႈၸေးလေးပၢၼ်ၵဝ်ႇတႄႉတႄႉ ယူႇတီႈလဵဝ်ၵူၺ်းၶႃႈ။ ယူႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ၵဵင်းသႅၼ် 3 ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆးၶႃႈ ပၵေႃႉလမ် ပၵေႃႉတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ဢမ်ႇၶႂ်ႈၶဝ်ႈၵႂႃႇၼႂ်းဝဵင်း ၵူၼ်းယိပ်းၵူၼ်းၵိုၼ်း ၵေႃႈၵႂႃႇတီႈဝဵင်းၶျႆးၶႃႈ။ ဢိူင်ႇဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 သဵၼ်ႈတၢင်း 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ယဝ်ႉၵေႃႈ ပေႃးတေၵႂႃႇ တၢင်းၼွၵ်ႈဝဵင်း ထႅင်ႈတီႈၼိုင်ႈၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်။ ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉၶၢႆပိတ်ႉၸေးၵၼ်ၵေႃႈ တေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ႁႂ်ႈၵႂႃႇတႄႇၵၼ် ၼႂ်းဝၼ်းၸၼေႇ ဝၼ်းသဝ် တီႈ 16 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ၶႅမ်ႉလီၼႃႇ ပဵၼ်ဝၼ်းတေသၼ်ထီႇယၢမ်း လိူၼ် 10 မႂ်ႇ 2 ၶမ်ႈ ဢမ်ႇဝႃႈမိူင်းတႆးလႄႈ မိူင်းထႆး မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၼေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 10 မႂ်ႇ ၵေႃႈတေမီး ဝၼ်းၸၼေႇ ဝၼ်းသဝ် တီႈ 16၊ တၼင်းၼူၺ်ႇ ဝၼ်းတိတ်ႉ တီႈ 17၊ တၼင်းလႃႇ ဝၼ်းၸၼ် တီႈ 18၊ လိူၼ် 10 မႂ်ႇ 2 ၶမ်ႈ 3 ၶမ်ႈ 4 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း။ ပေႃးပဵၼ်ဝၼ်းႁူဝ်ၶဝ်ႈ တေပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 17 ၼၼ်ႉၼေႃႈ လိူၼ် 10 မႂ်ႇ 3 ၶမ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး မိူဝ်ႈၼႆႉ တႆႈပႅတ်ႈယဝ်ႉၶႃႈ တေတႆႈဢဝ်ၶိုၼ်းဝၼ်းၸၼေႇဢေႃႈ။ လႆႈလီၼႃႇၶႃႈၼေႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ထမ်ႈပႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈၼေႃႈ တီႈဝၢၼ်ႈမွၵ်ႇၸမ်ပေႇ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆႇ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉတၢင်းဝဵင်းၶုၼ်ယူမ်း ၵေႃႈပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈၵေႃႈ တေပဵၼ်လိူၼ် 10 မႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေးၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ ပဵၼ်လိူၼ်မႃႉၶမ်းၶွင်ၵူၼ်းဝၼ်း သွၵ်ႉၵျႃႇလႄႈ ပုတ်ႉတႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ငိူင်ႉဝႄႈသွင်လုၵ်ႈဝၼ်းၼေႃႈ ပုတ်ႉလႄႈသုၵ်း ပုတ်ႉတႁူးလႄႈသွၵ်ႉၵျႃႇ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ။ ပၢႆဢမ်ႇပေႃးတၢင်း တေဢမ်ႇလီတူၵ်းသႂ်ႇတီႈၼွၼ်းထႅင်ႈၼၼ်ႉ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိပ်းၸတႃႇ ၼႃႈဝၢၼ်ႈၼႃႈႁိူၼ်း ဢမ်ႇလီႁွင်ႉၶႂၼ် ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ပႃ ၽီၵိၼ်ၽီပႃ ဢမ်ႇလီမီးပွႆးမႃႇသႃႇပၢင်သွမ်း ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ၶမ်ႈဢမ်ႇပေႉလုၵ်ႈဝၼ်း ပႅၵ်ႉသမ်ႉဝႃႈပဵၼ် 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၼႆႉ ပိူၼ်ႈၵေႃႈလႆႈပႅတ်ႈၵၼ်ၼေႃႈ တီႈလႆႈၵႂႃႇပူႇၸေႃႇၵၼ် တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်၊ မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ တၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ပူႇၸေႃႇလႆႈတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင် ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇလႆႈတီႈၼၼ်ႈၶႃႈ။ ၸူမ်းၸွမ်း ပေႃႈလဵင်ႉတၢင်းဝဵင်းပႃႇပဝ်ႇ မႄႈလဵင်ႉတၢင်းမႄႈၶၸၢၼ်း ပုင်ႇၼမ်ႉမႆႈၼေႃႈ။ မိူၼ်ၼင်ႇပေႃႈၸေးလေးလၢတ်ႈပၼ် ႁေႃးပၼ် ၵူႈမိူဝ်ႈၵူႈဝၼ်းၼႃႇၶႃႈ။ ၵူၼ်းႁဝ်းပႅၵ်ႉသမ်ႉဝႃႈ ၺၢၼ်ႇၽၢႆတၢၼ်ႇလႂ် ၵျၢမ်ႇလီတၢၼ်ႇလႂ် ၵႆႉတၢၼ်ႇလႂ် ဢူဝ်း ပေႃးၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇႁဝ်း မၼ်းႁိူဝ်ႈႁိူင်း ႁဵတ်းထူၼ်ႈႁႃထူၼ်ႈ ႁိူဝ်ႉပႅတ်ႈလၢႆလၢႆ ပေႃႈၸေးလေး။ ၵူၺ်းၼႃႇဝႃႈ ႁဝ်းၶႃႈၼပ်ႉယမ်ပူႇၸေႃႇၵူဝ်းၵွႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ လႆႈ 4 ပီပၢႆယဝ်ႉ။ ဢလူဝ်းလူဝ်း မိူဝ်ႈလဵဝ် လႆႈၸၢမ်ႇၸေႉၸိမ်ႇ လႆႈမီးတၢင်းတဵတ်ႇယဵၼ် ၵတ်းယဵၼ်သိူဝ်းသႃႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ထုၵ်ႇမေႃပေႃးၵႂၢမ်းၵၼ်ၶႃႈ။ ႁဝ်းလႆႈၸၢမ်ႇၸေႉၸိမ်ႇ ယူႇလီမၢၵ်ႈမီး လႆႈပွင်ၵၢၼ်လီ ၵွင်းမူးၵုသူဝ်ႇ ၼၼ်ႉၼႃႇ။ ပီႈၼွင်ႉတၢင်းဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ပူႇၸေႃႇလႆႈတီႈႁိူၼ်း မႄႈပႃႈၵီႇၶႃႈ တၢင်းတူၵ်းသႅင်ႇၼမ်ႉမၼ်း ၽီထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼေႃႈ။ မိူဝ်ႈၼႆႉ တႆႈပႅတ်ႈၵၼ် ဝၼ်းၸၼေႇ ဝၼ်းသဝ် တီႈ 16 တႆႈဢဝ်ၶိုၼ်းၶႃႈ။ မိူဝ်ႈၽုၵ်ႈ တေၵႂႃႇတီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ မိူဝ်ႈၼႆႉ တႆႈပႅတ်ႈယဝ်ႉ တေတႆႈဢဝ်ၶိုၼ်း ဝၼ်းၸၼေႇ ၼၼ်ႉၼႃႇ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈ။ ပေႃႈလဵင်ႉတွင်ႇၵျီး မႄႈလဵင်ႉမိူင်းၼၢႆး သိုဝ်ႉလူတ်ႉလႃႈၵႃးၶီႇလႆႈ ဝၼ်းတီႈ 16 17 18 ၶႃႈ သၢမ်လုၵ်ႈဝၼ်းၼႆႉၼေႃႈ ၼႂ်းလိူၼ် 10 မႂ်ႇ လႆႈလီၼႃႇၶႃႈ။ ၼႆႉပိူၼ်ႈမႃးပူႇၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵဵဝ်ႇ 2 ပွၵ်ႉ 5 ဝၢၼ်ႈပၢင် ၵၢတ်ႇလႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်း ၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႈ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 ၶႃႈၼေႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ တႆႈပႅတ်ႈၵၼ်မိူဝ်ႈၼႆႉ မိူင်းတႆးလႄႈမိူင်းထႆး တႆႈဢဝ်ၶိုၼ်းဝၼ်းၸၼေႇ ဝၼ်းသဝ် တီႈ 16 ၼေႃႈ။ ဝၼ်းတႆႈဢဝ်ၵေႃႈ ပွင်လေႃးၵၼ် ႁဝ်းလႅၵ်ႈလၢႆႈဢဝ်တဵၼ်းၸုမ်ႇမႂ်ႇ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈဢေႃႈ။ တီႈၶႃႈပေႃႈၸေးလေး ပၢၼ်ၵဝ်ႇ ၽၢၼ်ႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေး ဢဝ်ၶႅၼ်းတေႃႈၸႂ် ပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃး ဝူၼ်ႉတူဝ်ယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေး ပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၸွႆႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵႅမ်ႇမႃးၶတ်းၸႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ႁူပ်ႉထူပ်းထိုၵ်ႇၼင်ႇၵၢင်ၸႂ် ၵျိူၵ်ႈဢလူဝ်ႇၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တႃႇၼမျႃး သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းဢူင်တူၵ်း ႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတေႃႇႁွတ်ႈတီႈယွတ်ႈသိူဝ်းသႃႇ ဢမတၼိပ်ႉပႃႇၼ တီႈၵတ်းယဵၼ်သေၵမ်း တီႈၶႃႈၼေႃႈ။ သႃႇ